မႂ်ႇသုင်ၶႃႈ ၸိုဝ်ႈၶႃႈႁဝ်း မႃးၸၢႆးသၢမ်ၼူၼ်း မႂ်ႇသၢပ်ႇ ဢိၼ်းလႃးၼႆႉ မႃးတီႈသႃႇၶဝ် ႁူမ်ႈမိုဝ်းၵၼ် ၸွႆႈထႅမ်ပၼ် လွင်ႈတၢင်းလဵင်ႉပႃ ဢၼ်တီႈၼႂ်းလွင်ႈတၢင်းဢၼ်လဵင်ႉပႃၼႆႉ ဢၼ်ၼႆႉ ၶႃႈၶႂ်ႈမႃးဝႃႈပျႃးၼႆၼႆႉ လွင်ႈတၢင်းလဵင်ႉၶဝ်ႈလုၵ်ႈဢွၼ်ႇ လဵင်ႉဢႃႁၢၼ်လုၵ်ႈဢွၼ်ႇၼၼ်ႉၼႃႇၼေႃႈ လဵင်ႉတၢင်းၵိၼ်လုၵ်ႈဢွၼ်ႇ လဵင်ႉၼူမ်းလုၵ်ႈဢွၼ်ႇၼၼ်ႉၼႃႇၼေႃႈ ၶႂ်ႈဝႃႈၼႆႉ ဢၼ်ၶႂ်ႈမႃးဝႃႈၼႆႉ မိူဝ်ႈၼႆႉၼႆႉ လဵင်ႉၼူမ်းလုၵ်ႈဢွၼ်ႇ ဢၼ်ၼၼ်ႉၼႆႉ ဢယေးယႂ်ႇလိူဝ်သေပိူၼ်ႈ ႁဝ်းလူဝ်ႇလႆႈလဵင်ႉၼူမ်းလုၵ်ႈဢွၼ်ႇ တႄႇဝႃႈ ၵိူတ်ႇမႃးယဝ်ႉၼႆ ၼႂ်းတွင်ႉ 6 လိူၼ်ၼႆႉ ႁဝ်းလူဝ်ႇလႆႈလဵင်ႉၼူမ်းမႄႈမဵဝ်းလဵဝ်ၵူၺ်း။ ႁဵတ်းသင်လႄႈၼႆ ၼႂ်းၼူမ်းမႄႈၵူၺ်းၼႃႇ ပၼ်ဢႃႁၢၼ်ၶဝ်လႆႈ တဵမ်တဵမ်ထူၼ်ႈထူၼ်ႈၼႆၵေႃႈ လိူဝ်သေၼူမ်းမႄႈမဵဝ်းလဵဝ်ၼႆႉ လဵင်ႉသင်ၵေႃႈဢမ်ႇလႆႈ။ ႁဵတ်းသင်လႄႈ ဢယေးယႂ်ႇ လူဝ်ႇလႆႈလဵင်ႉၼူမ်းမႄႈမဵဝ်းလဵဝ်ၵူၺ်းၼႆၼႆႉ ၼႂ်းၼူမ်းမႄႈၼႆႉ မၼ်းတေမီးၸေးၸေးမူတ်းယဝ်ႉ။ ဢၼ်မႄႈမၼ်းၵိၼ်ဝႆႉ ဢႃႁၢၼ်ၶူပ်း သၢမ်မူႇ လၢဝ်သီႇႁူၺ်ႇၼၼ်ႉၵေႃႈ လုၵ်ႈမၼ်းၵေႃႈတေလႆႈၵိၼ်။ ၼမ်ႉယၢင်ႇၸိူဝ်းၼႆႉၵေႃႈ တေမီးတီႈၼႂ်း ၼမ်ႉၼႆႉၵေႃႈ တေမီးတီႈၼႂ်းမႄႈ တေမီးတီႈၼႂ်းၼူမ်းမႄႈၼႆႉသေမူတ်းယဝ်ႉ။ ႁဵတ်းၼႆလႄႈ လဵင်ႉသင်ဢမ်ႇလႆႈ။ မိူဝ်ႈလဵဝ် သြႃႇမႃးၶဝ် သြႃႇမုၼ်သြႃႇမႃးၶဝ်ၵေႃႈဝႃႈမႃး ပွႆႇဝႃႈ လုၵ်ႈဢွၼ်ႇတဵမ် 6 လိူၼ်တိူဝ်ႉၼႆႉ လဵင်ႉၼူမ်းမႄႈမဵဝ်းလဵဝ်ၵူၺ်း ယႃႇပေလဵင်ႉသင် ၶဝ်ႈၵေႃႈလဵင်ႉဢမ်ႇလႆႈ ၼမ်ႉၵေႃႈလဵင်ႉဢမ်ႇလႆႈၼႆ ပိူၼ်ႈၵေႃႈသင်ႇမႃး။ ႁဵတ်းသင်လႄႈၼႆ တီႈၼႂ်းၼူမ်းမႄႈၼႆႉ မၼ်းၵေႃႈမီးဝႆႉၸေးၸေးမူတ်းယဝ်ႉ ၼၼ်ႉၼႃႇၼေႃႈ။ ပွႆႇဝႃႈ ႁဝ်းၵႂႃႇလဵင်ႉၶဝ်ႈ လဵင်ႉၼမ်ႉ ၸိူဝ်းၼႆႉၼႆႉ လုၵ်ႈဢွၼ်ႇပဵၼ်တႂ်ႈပဵၼ်ၼိူဝ် ယူႇလီပဵၼ်ၽႅတ်ႈ ၼၼ်ႉၼႃႇၼေႃႈ။ ႁဵတ်းၼႆလႄႈ ႁၢမ်ႈဢမ်ႇပၼ်လဵင်ႉသင် လိူဝ်သေၼူမ်းမႄႈမဵဝ်းလဵဝ်ၵေႃႈ ၵုမ်ႇယဝ်ႉ။ လုၵ်ႈဢွၼ်ႇတႃႇ ပုၼ်ႈတႃႇ 6 လိူၼ်ၼႆႉ ႁဝ်းလဵင်ႉၼူမ်းမႄႈမဵဝ်းလဵဝ်ၵူၺ်းၵေႃႈ မၼ်းၵေႃႈၵုမ်ႇ ၼၼ်ႉၼႃႇၼေႃႈ။ ၼႂ်းတွင်ႉ 10 ဝၼ်းၼႆႉ ႁဝ်းလူဝ်ႇလႆႈၼူမ်းမႄႈတဵမ်တဵမ် လူဝ်ႇလႆႈၵိၼ်ၼူမ်းမႄႈဢိမ်ႇဢိမ်ႇ ၼၼ်ႉၼႃႇၼေႃႈ။ ႁဵတ်းၼႆလႄႈ သြႃႇဝုၼ်ၶဝ်သင်ႇမႃး ႁဝ်းလူဝ်ႇလႆႈၵိၼ် လူဝ်ႇလႆႈလဵင်ႉၼူမ်းမႄႈမဵဝ်းလဵဝ်ၵူၺ်း ၼၼ်ႉၼႃႇၼေႃႈ။ ဝႆႉသတိ ဢၼ်ၼႆႉဢၼ်ၼိုင်ႈ ၼၼ်ႉၼႃႇၼေႃႈ။ ၼူမ်းမႄႈၼႆႉ ဢယေးယႂ်ႇလိူဝ်သေပိူၼ်ႈ လဵင်ႉၼူမ်း ၼၼ်ႉၼႃႇ ၼမ်ၼမ် ၼၼ်ႉၼႃႇ လဵင်ႉၼူမ်းမႄႈၼမ်ၼမ် ၼၼ်ႉၼႃႇၼေႃႈ။ ဢၼ်ၼႆႉ တီႈၼႆႉၼႆႉ တူၺ်း ၼႆႉ ၼူမ်းမႄႈ တႃႇလုၵ်ႈႁဝ်းၼိုင်ႈၵေႃႉၼႆႉ ၼူမ်းမႄႈၼႆႉ လဵင်ႉပၼ်ၵုမ်ႇၵုမ်ႇလႆႈ မွၵ်ႈၵႃႈၼႆႉ ပွႆႇဝႃႈ ၶႂ်ႈတဵမ် ၼႂ်းတွင်ႉ 6 လိူၼ်ၼႆႉ လဵင်ႉၼူမ်းမႄႈၼၼ်ႉၼႃႇၼေႃႈ။ ပွႆႇဝႃႈ လဵင်ႉၼူမ်းမႄႈယဝ်ႉၼႆၵေႃႈ 6 လိူၼ်ၵေႃႈ တဵမ်မႃးယဝ်ႉ ပူၼ်ႉမႃးယဝ်ႉ လုၵ်ႈဢွၼ်ႇၵေႃႈ ယႂ်ႇမႃးယဝ်ႉၼႆၼႆႉ ၼူမ်းမႄႈတႄႉ ၵုမ်ႇယူႇၼၼ်ႉၼႃႇၼေႃႈ။ ၼူမ်းမႄႈတႄႉ ဢႃႁၢၼ်မၼ်းၵေႃႈ ဢႃႇႁႃႇရမၼ်းၵေႃႈ တဵမ်ထူၼ်ႈ တဵမ်ထူၼ်ႈယူႇၼၼ်ႉၼႃႇၼေႃႈ။ ႁဵတ်းသင်လႄႈၼႆႉ ပွႆႇဝႃႈ လုၵ်ႈႁဝ်းယႂ်ႇမႃးၼႆၵေႃႈ ၼူမ်းမႄႈၼႆႉ မၼ်းတေၵိၼ်ၼူမ်းမႄႈၵူၺ်း မၼ်းဢမ်ႇဢိမ်ႇမႃး ပွႆႇဝႃႈ တဵမ် 6 လိူၼ် 6 လိူၼ်ပူၼ်ႉမႃးယဝ်ႉ ၽၢၼ်ႇၶိုၼ်ႈမႃးယဝ်ႉၼႆၼႆႉ မၼ်းတေလႆႈမွၵ်ႈၵႃႈၼႆႉၵူၺ်းယဝ်ႉ မၼ်းတေမီးၶိုင်ႈၼိုင်ႈၵူၺ်း ၼၼ်ႉၼႃႇၼေႃႈ။ မၼ်းတေလႆႈၵိၼ်ၼူမ်းမႄႈၼႆႉ ၶိုင်ႈၼိုင်ႈၵူၺ်း။ ႁဵတ်းၼႆလႄႈ ဢယေးယႂ်ႇ ၶိုင်ႈၼိုင်ႈ လႆႈၵိၼ်ၶိုင်ႈၼိုင်ႈသေတႃႉၼႆၵေႃႈ ၼူမ်းမႄႈၼႆႉၵေႃႈ တေလႆႈလဵင်ႉတေႃႇၵႂႃႇထႅင်ႈ လႆႈဝႆႉသတိလဵင်ႉတေႃႇ ပွႆႇဝႃႈ ႁဝ်းလဵင်ႉဢႃႁၢၼ် လဵင်ႉၶဝ်ႈ ႁဵတ်းၶဝ်ႈ လဵင်ႉၶဝ်ႈတူမ်ႈယၢင်ႇလဵင်ႉၼႆၵေႃႈ ႁဝ်းလႆႈလဵင်ႉၼူမ်းမႄႈထႅင်ႈ ၶိုၼ်းထႅင်ႈ လႆႈဝႆႉသတိ ၼူမ်းမႄႈ ပွႆႇဝႃႈ လဵင်ႉၼူမ်းမႄႈ ၶဝ်ႈႁဝ်း လဵင်ႉၶဝ်ႈႁဝ်း ႁဝ်းလဵင်ႉၶဝ်ႈလုၵ်ႈႁဝ်းၼႆ ႁဝ်းလႆႈလဵင်ႉၼူမ်းၼႆၼႆႉ ၵေႃႈဢမ်ႇၸႂ်ႈ။ ႁဵတ်းသင်လႄႈၼႆ ပွႆႇဝႃႈ ႁဝ်း ၶဝ်ႈၵေႃႈလဵင်ႉ ၼူမ်းမႄႈၵေႃႈလဵင်ႉၼႆၼႆႉ မိူဝ်ႈၵေႃႉလဵၵ်ႉလဵၵ်ႉ မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ၼူမ်းမႄႈၼႆႉ လႆႈၵိၼ်ၼႆႉ ၵုမ်ႇၵုမ်ႇတီႈလႂ် ပွႆႇဝႃႈ ႁဝ်းလဵင်ႉၶဝ်ႈထႅင်ႈ ႁဝ်းလဵင်ႉၶဝ်ႈဢေႇၼႆၵေႃႈ ၶိုၼ်းလဵင်ႉၼူမ်းထႅင်ႈၼႆၵေႃႈ ပွႆႇဝႃႈ ႁဝ်းလဵင်ႉထႅင်ႈၼႆၵေႃႈ လုၵ်ႈႁဝ်းၼႆႉ တေလႆႈၵိၼ်တီႈလႂ် တေလႆႈၵိၼ်ၵုမ်ႇၵုမ်ႇတီႈလႂ် ၵိၼ်လႆႈၵုမ်ႇၵုမ်ႇ ပေႃးလူၼ်ႉႁဵတ်းတီႈလႂ် ပွႆႇဝႃႈ လုၵ်ႈႁဝ်းလႆႈၵိၼ်တီႈလႂ်ၼႆ လုၵ်ႈႁဝ်းဢမ်ႇၶၢတ်ႇသၢၼ်ဢႃႁၢၼ်လႆႈတီႈလႂ် ပွႆႇဝႃႈ လုၵ်ႈႁဝ်း လႆႈၵိၼ်မွၵ်ႈၵႃႈၼႆႉၵူၺ်း ၼူမ်းၵေႃႈလႆႈၵိၼ်ၵႃႈၼႆႉၵူၺ်း ၶဝ်ႈၵေႃႈလႆႈၵိၼ်ၵႃႈၼႆႉၵူၺ်းၼႆၼႆႉ လုၵ်ႈႁဝ်းၼႆႉ မၼ်းၶၢတ်ႇသၢၼ်ဢႃႁၢၼ် မေႃပဵၼ်လႆႈ မေႃပဵၼ် မေႃၶႆႈမေႃၼၢဝ် မေႃပဵၼ်ၽႅတ်ႈၼၼ်ႉၼႃႇၼေႃႈ မၼ်းတဵမ်ထူၼ်ႈၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ မေႃၶၢတ်ႇသၢၼ်ဢႃႁၢၼ် ၼူမ်းမႄႈၵေႃႈ လဵင်ႉၼူမ်းမႄႈၵေႃႈ လဵင်ႉၼူမ်းမႄႈၵေႃႈ ၼူမ်းမႄႈၵေႃႈ လဵင်ႉၵႃႈၼႆႉၵူၺ်း ၶဝ်ႈၼႆႉၵေႃႈ ႁဵတ်းဢႃႁၢၼ်ၶဝ်ႈလဵင်ႉၼႆႉၵေႃႈ လဵင်ႉၵႃႈၼႆႉၵူၺ်းၼႆၼႆႉ မၼ်းၵုမ်ႇ ၵိၼ်ၵုမ်ႇၼၼ်ႉၼႃႇၼေႃႈ လုၵ်ႈႁဝ်း ၶၢတ်ႇသၢၼ်ဢႃႁၢၼ် မေႃပဵၼ်လႆႈၼၼ်ႉၼႃႇၼေႃႈ။ ႁဵတ်းၼႆလႄႈ မၼ်းၵေႃႈဢၼ်ပျႃးၼႆႉ ဢၼ်တီႈလဵင်ႉ လူဝ်ႇလႆႈလဵင်ႉပၼ်တီႈလႂ် ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈတီႈလႂ်ၼၼ်ႉၼႃႇၼေႃႈ။ ပွႆႇဝႃႈ လဵင်ႉၶဝ်ႈ ႁဵတ်းၶဝ်ႈတူမ်ႈၼႆတီႈလႂ်ၵေႃႈ ႁဵတ်းယဝ်ႉၶဝ်ႈတူမ်ႈၼႆၵေႃႈ ႁဝ်းလူဝ်ႇလႆႈလဵင်ႉပၼ် ၼူမ်းထႅင်ႈႁူႉၼၼ်ႉၼႃႇ ႁဝ်းယင်ႉၼူမ်းလႆႈတိူဝ်ႉၼၼ်ႉၼႃႇၼေႃႈ။ ႁဵတ်းသင်လႄႈၼႆၼႆႉ ပွႆႇဝႃႈ ႁဝ်းယင်ႉၼူမ်းၵႂႃႇၼႆၼႆႉ ၶဝ်လႆႈၵိၼ်ၶဝ်ႈၵူၺ်းၼႆၼႆႉ ဢၼ်တၢၼ်ႇ ဢႃႁၢၼ်တၢၼ်ႇလူဝ်ႇလႆႈၶဝ်ၼႆႉ မၼ်းၵုမ်ႇ မၼ်းတေၶၢတ်ႇ မၼ်းတေၶၢတ်ႇၽွင်ႈၼၼ်ႉၼႃႇၼေႃႈ။ ႁဵတ်းၼႆလႄႈ ၵမ်းၼၼ်ႉၼႆႉ ပွႆႇဝႃႈ ႁဝ်းလဵင်ႉၶဝ်ႈတူမ်ႈၼႆၼႆႉ ၵမ်းၼၼ်ႉ ႁဝ်းပွႆႇ ႁဝ်းတေႁဵတ်းၶဝ်ႈတူမ်ႈလဵင်ႉလုၵ်ႈႁဝ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉၼႆႉ 6 လိူၼ်တဵမ်ယဝ်ႉ ႁဝ်းလူဝ်ႇႁဵတ်းၶဝ်ႈတူမ်ႈလဵင်ႉလုၵ်ႈႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်တူၺ်းဢၼ်တီႈၼႆႈ ၼႆႉပဵၼ် 6 လိူၼ် ထိုင် 6 လိူၼ် 6 လိူၼ် ထိုင် 8 လိူၼ် 9 လိူၼ် 6 လိူၼ် ထိုင် 8 လိူၼ် ၼႆႉပဵၼ် 9 လိူၼ် ထိုင် 11 လိူၼ် လႄႈၵေႃႈ 12 လိူၼ် ထိုင် 23 လိူၼ် ၼႆႉ ပီၼိုင်ႈ ပီၼိုင်ႈ ထိုင် 2 ပီၼၼ်ႉၼႃႇၼေႃႈ။ ၼႂ်းတွင်ႉ ၼႂ်းတွင်ႉ 1000 ဝၼ်း ဢၼ်ဝႃႈၼႆႉ ၶႃႈၶဝ်ဝႃႈၼႆႉ ႁၼ်တေႃႇတွင်ႉယႂ်ႇယဝ်ႉလႄႈ ထိုင်လုၵ်ႈဢွၼ်ႇ 2 ပီၼႆႉ ပုၵ်ႉၶႃႈၶဝ်သွၼ်ဝႃႈ 1000 ဝၼ်းၼၼ်ႉၼႃႇၼေႃႈ။ ဝေႇလႃးၼႆႉ တွင်ႉ 1000 ဝၼ်းၼႆႉ လႆႈလဵင်ႉပၼ်ၶဝ်ႈ ပၼ်ၶဝ်ႈ ပၼ်ၵႆႇ လူၺ်ႈလႆႈလဵင်ႉပၼ်ၶဝ်ႈလီလီ လဵင်ႉၼူမ်းပၼ်လီလီ ယဝ်ႉၵေႃႈ လဵင်ႉၶဝ်ႈပၼ်လီလီၼၼ်ႉၼႃႇၼေႃႈ။ ပေႃးဝႃႈ လဵင်ႉပၼ်လီလီ ၸိူင်ႉၼၼ်ၼႆ ၶဝ်မေႃၶၢတ်ႇသၢၼ်ဢႃႇႁၢၼ်။ ၵမ်းၼႆႉၼႆႉ ႁဝ်းလဵင်ႉၼူမ်းမိူၼ်ၵၼ်ၼႆႉ လဵင်ႉၼူမ်းမႃး ႁဝ်းၵုမ်ႇဢဝ် ၵမ်းၼႆႉ လုၵ်ႈႁဝ်းၵေႃႈယႂ်ႇမႃး 6 လိူၼ်ၵေႃႈတဵမ်မႃးလႄႈၼႆႉ လူဝ်ႇလႆႈလဵင်ႉၶဝ်ႈယဝ်ႉၼႆၼႆႉ ႁဝ်းလူဝ်ႇလႆႈႁဵတ်းၶဝ်ႈတူမ်ႈ ႁဵတ်းၶဝ်ႈတူမ်ႈလဵင်ႉလုၵ်ႈႁဝ်း။ ပေႃးဝႃႈ ႁဝ်းႁဵတ်းၶဝ်ႈတူမ်ႈလဵင်ႉလုၵ်ႈႁဝ်းၼႆၵေႃႈ ႁဝ်းလူဝ်ႇလႆႈပႃး လူဝ်ႇမေႃပႃး လူဝ်ႇႁႂ်ႈမၼ်းပႃး ဢႃႇႁၢၼ်ၶူပ်း သၢမ်မူႇ လၢဝ်သီႇႁူၺ်ႇၼၼ်ႉၼႃႇၼေႃႈ။ လူဝ်ႇလႆႈႁဵတ်းၶဝ်ႈတူမ်ႈ ၶဝ်ႈတၢင်းၵိၼ်ၼႆႉၼႆႉ လဵင်ႉပၼ်ၶဝ် ႁဵတ်းႁိုဝ်ၼႆၼႆႉ ဢၼ်ၼႆႉ လူဝ်ႇသေပိူၼ်ႈ။ ယဝ်ႉၵေႃႈ ၶႂ်ႈဝႃႈၶေႃႈၼိုင်ႈၵေႃႈ ၶႂ်ႈပၼ်ၼႆၼႆႉ ထႅင်ႈလဵင်ႉပႃဢွၼ်ႇၼႆႉ ယဝ်ႉၵေႃႈ လဵင်ႉပႃးပႃၽွင်ႈၼၼ်ႉၼႃႇၼေႃႈ။ လုၵ်ႈႁဝ်းၵေႃႈ လူဝ်ႇလႆႈၵိၼ်ပႃၽွင်ႈၼၼ်ႉၼႃႇၼေႃႈ။ ႁဵတ်းၼႆလႄႈ လူဝ်ႇလႆႈလဵင်ႉပၼ်လီလီ ႁႂ်ႈမၼ်းၶူပ်းဢႃႇႁၢၼ်သၢမ်မူႇဢေႇ လၢဝ်သီႇႁူၺ်ႇၼၼ်ႉၼႃႇၼေႃႈ။ ၶႂ်ႈမႃးဝႃႈၼႆ။ ၵမ်းၼႆႉ ဝႃႈႁဝ်းတေႁဵတ်းၶဝ်ႈတူမ်ႈလဵင်ႉဢဝ်ၼႆၼႆႉ ႁဝ်းတေႁဵတ်း ၸႃႉႁဵတ်းမွၵ်ႈၵႃႈႁိုဝ်ၼႆၼႆႉ ၸွၼ်ႉ ဢၼ်ၼၼ်ႉၼႆႉ သၢမ်ၸွၼ်ႉ သၢမ်ၸွၼ်ႉ မၼ်းၼႃႇဝႃႈ သၢမ် ႁဵတ်းၶဝ်ႈတူမ်ႈၼႆႉၼႃႇ ႁဵတ်းၶဝ်ႈတူမ်ႈဝႆႉၼႆႉၵေႃႈ တၵ်းသၢမ်ၸွၼ်ႉၼႆႉ တၵ်းသၢမ်ၸွၼ်ႉၼႆႉ သႂ်ႇတီႈၼႂ်းဝၢၼ်ႇ တၵ်းသၢမ်ၸွၼ်ႉ သၢမ်ၸွၼ်ႉသႂ်ႇၼႂ်းဝၢၼ်ႇၼႆႉ ယဝ်ႉၵေႃႈၶိုၼ်း မႃးလဵင်ႉၶဝ် လဵင်ႉၶဝ် လဵင်ႉၶဝ် လဵင်ႉဝၼ်းၼိုင်ႈ သွင်သၢမ်ပွၵ်ႈၵေႃႈလႆႈ ဢမ်ႇပဵၼ်သင်။ ၼႂ်းသၢမ်ၸွၼ်ႉၼႆႉ 6 လိူၼ်ထိုင် 8 လိူၼ်ၼႆႉ လူဝ်ႇလႆႈလဵင်ႉသၢမ်ၸွၼ်ႉၼၼ်ႉၼႃႇၼေႃႈ။ ၵမ်းၼႆႉၶိုၼ်း ပွႆႇဝႃႈ တဵမ် 9 လိူၼ်ယဝ်ႉၼႆၼႆႉ ပွႆႇဝႃႈ 9 လိူၼ်ယဝ်ႉၼႆၼႆႉ တဵမ် 9 လိူၼ် 8 လိူၼ် 9 လိူၼ်ထိုင် 11 လိူၼ်ၼႆၼႆႉ လဵင်ႉထႅင်ႈၵဝ်ႈၸွၼ်ႉ။ ၸွၼ်ႉဢၼ်ၼႆႉ ဢဝ်တၵ်းမႃးၵဝ်ႈၸွၼ်ႉ တၵ်းမႃးၵဝ်ႈၸွၼ်ႉဢေႇ မႃးသႂ်ႇတီႈၼႂ်းဝၢၼ်ႇၼႆႉ လဵင်ႉပၼ်သွင်သၢမ်ၶိင်ႇ ၵႃႈ ယဝ်ႉၵေႃႈ ၶိုၼ်းလဵင်ႉမၢၵ်ႇမႆႉမၢၵ်ႇတွၵ်ႇၵေႃႈလႆႈယဝ်ႉ ၼၼ်ႉၼႃႇၼေႃႈ။ မၢၵ်ႇမႆႉၵေႃႈ တႄႉမၼ်းဢဝ်ဝႃႈ မၢၵ်ႇမႆႉမၢၵ်ႇတွၵ်ႇၸိူဝ်းၼႆႉၼႆႉ မၢၵ်ႇမူင်ႈတီႈၼႂ်းသူၼ်ႁဝ်းဝႃႈ ယဝ်ႉၵေႃႈ ပဵၼ်ၶႂ်ႈဝႃႈၸိူဝ်းၼႆႉ မၢၵ်ႇမႆႉမၢၵ်ႇတွၵ်ႇ ဢၼ်တီႈၼႂ်းသူၼ်ႁဝ်းၼႆႉ လႆႈယၢင်ႇမႃး ဢၼ်လုၵ်ႈဢွၼ်ႇၵိၼ်လႆႈၼႆႉၼႆႉၵေႃႈ ဢဝ်မႃးလဵင်ႉၵူၺ်ႈဝႃႈၸိူင်ႉၼႆ မၢၵ်ႇမူင်ႈၸိူင်ႉၼႆ ယဝ်ႉၵေႃႈ ၵူၺ်ႈၼၼ်ႉၼႃႇၼေႃႈ ၵူၺ်ႈၼႆႉ တီႈလိူင်ႇလမ် ဢဝ်မႃးလဵင်ႉပၼ်ၸွမ်းၵေႃႈလႆႈ ဢမ်ႇပဵၼ်သင် ၼၼ်ႉၼႃႇၼေႃႈ။ ႁဵတ်းၼႆလႄႈ ၵမ်းၼႆႉၶိုၼ်း ပွႆႇဝႃႈ ပီၼိုင်ႈထိုင် 2 ပီၼႆႉၼႆႉ ပွႆႇဝႃႈ 9 လိူၼ်ထိုင် 11 လိူၼ်ၼၼ်ႉၼႃႇၼေႃႈ။ မိူဝ်ႈၵႆႈၼႆႉ 11 လိူၼ်ထိုင်ပီၼိုင်ႈၼႆလႃႈ၊ 11 လိူၼ်ထိုင်ပီၼိုင်ႈၼႆၼႆႉ ႁဝ်းလူဝ်ႇလႆႈလဵင်ႉ ဢၼ်ၼၼ်ႉၼႆႉ သွင်ဝၢၼ်ႇ ဢၼ်ပဵၼ်ဝၢၼ်ႇမူၼ်းၸိူင်ႉၼႆ ဝၢၼ်ႇမူၼ်းၸိူင်ႉၼႆၼႆႉ လူဝ်ႇလႆႈလဵင်ႉပၼ်သွင်ဝၢၼ်ႇၶဝ်ႈ ႁဵတ်းၶဝ်ႈတူမ်ႈ လဵင်ႉပၼ်သွင်ဝၢၼ်ႇၼၼ်ႉၼႃႇၼေႃႈ။ သွင်ဝၢၼ်ႇၼႆႉၵေႃႈ ပွႆႇဝႃႈ ၼႂ်းဢတွင်းပီၼိုင်ႈၼႆႉၼႆႉ ထိုင်ပီၼိုင်ႈယဝ်ႉၼႆႉ လုၵ်ႈဢွၼ်ႇၼႆႉၵေႃႈ ယႂ်ႇမႃးယဝ်ႉ ၵိၼ်မႃးလႆႈၼမ်ၼႃႇယဝ်ႉၼႆႉၼႆႉ ၶႃႈၵေႃႈလူဝ်ႇလႆႈလဵင်ႉပၼ်ၼမ်ဢိတ်းၼိုင်ႈ ႁဵတ်းၼႆ တူဝ်ယႂ်ႇမႃးတိၵ်းတိၵ်းယဝ်ႉ ၶိုၼ်း လူဝ်ႇလႆႈလဵင်ႉၼမ်မႃးတိၵ်းတိၵ်း ၶဝ်ၵေႃႈၵိၼ်မႃး ၵိၼ်လီမႃးတိၵ်းတိၵ်း ၵိၼ်ဝၢၼ်မႃးတိၵ်းတိၵ်းၼႆၵေႃႈ လူဝ်ႇလႆႈလဵင်ႉၼမ်ၼႆႉ သွင်ဝၢၼ်ႇ ၶဝ်ႈတူမ်ႈ ဢၼ်ႁဝ်းႁုင်ဝႆႉတီႈၼႂ်းမေႃႈၼႆႉ တၵ်းမႃးသႂ်ႇတီႈၼႂ်းဝၢၼ်ႇၼႆႉ သွင်ဝၢၼ်ႇၼႆႉ ယဝ်ႉၵေႃႈၶိုၼ်း လဵင်ႉၶဝ် ဢမ်ႇၵႃး ၶိုၼ်းလဵင်ႉပႃး မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢွၵ်ႇတီႈၼႂ်းသူၼ်ႁဝ်းၼၼ်ႉၵေႃႈ လႆႈထႅင်ႈ ပဵၼ်သင် ၼၼ်ႉၼႃႇၼေႃႈ။ ပွႆႇဝႃႈ ပီၼိုင်ႈထိုင်ၼႂ်းတွင်း 2 ပီၼႆႉၼႆႉၵေႃႈ မၼ်းတေလႆႈလဵင်ႉၸိူဝ်းထႅင်ႈၼႆႉၼႆႉ လႆႈလဵင်ႉ သၢမ်သီႇဝၢၼ်ႇ လဵင်ႉ မိူဝ်ႈၸဝ်ႉၼႆႉ ၼႂ်းတွင်းပီၼိုင်ႈၼႆႉ လဵင်ႉဢဝ်သွင်ဝၢၼ်ႇ ၵမ်းၼႆႉၼႆႉ လဵင်ႉတႃႇထႅင်ႈသီႇဝၢၼ်ႇ ၼႂ်းတွင်း 2 ပီ ၼႂ်းတွင်း 2 ပီ ၼႂ်း ပွႆႇလုၵ်ႈႁဝ်းတဵမ် ၼႂ်းတွင်း 2 ပီၼႆႉၼႆႉ လူဝ်ႇလႆႈလဵင်ႉသီႇဝၢၼ်ႇ ဝႆႉၼႂ်းသီႇဝၢၼ်ႇၼႆႉၵေႃႈ ႁဵတ်းၶဝ်ႈတူမ်ႈမႃးၼႆႉၵေႃႈ ၶဝ်ႈတူမ်ႈၸႂ်ၼႆႉၵေႃႈယဝ်ႉဢႃႈ ပဵၼ်ၶဝ်ႈၸိူင်ႉၼႆ ၶဝ်ႈၽၵ်းၸိူင်ႉၼႆၼၼ်ႉၼႃႇၼေႃႈ ႁႂ်ႈမၼ်းၵိၼ်လဵင်ႉပၼ်ၶဝ် ႁႂ်ႈလႆႈသီႇဝၢၼ်ႇဢၼ်ၼႆႉၼႆႉ ဝႃႈလဵင်ႉလႆႈသီႇဝၢၼ်ႇၼႆႉၵေႃႈ ၶဝ်လႆႈၵိၼ်ဢႃႇႁၢၼ်ၵုမ်ႇၵုမ်ႇလီလီၼၼ်ႉၼႃႇၼေႃႈ။ ႁဵတ်းၼႆလႄႈ ၶႃႈၶဝ်လူဝ်ႇလႆႈႁဵတ်းပၼ် လဵင်ႉပၼ်လီလီ လုၵ်ႈဢွၼ်ႇတႃႇႁဝ်း ၼင်ႇႁိုဝ်တေဢမ်ႇၶၢတ်ႇသၢၼ်ဢႃႇႁၢၼ်ၼႆႉ ႁဝ်းလူဝ်ႇလႆႈလဵင်ႉပၼ်လီလီၼၼ်ႉၼႃႇၼေႃႈ။ ဢၼ်မိူဝ်ႈၵႆႈဝႃႈၵႂႃႇၼၼ်ႉၼႃႇ မၼ်းၼႃႇဝႃႈလဵင်ႉၼူမ်းၼႆၵေႃႈ လဵင်ႉၼူမ်းၼႆၵေႃႈ လဵင်ႉၼူမ်းဢိမ်ႇဢိမ်ႇၼၼ်ႉၼႃႇ လဵင်ႉၼူမ်းပၼ်ၼမ်ၼမ်ၼၼ်ႉၼႃႇ ပွႆႇဝႃႈ ထိုင်ၶိင်ႇၵိၼ်ၶဝ်ႈၸွမ်းဝႃႈၼႆၵေႃႈ လဵင်ႉၶဝ်ႈဢဝ်ၶိုၼ်း လဵင်ႉၼူမ်းၸွမ်းၼၼ်ႉၼႃႇၼေႃႈ လဵင်ႉပၼ်ၼူမ်းမႄႈၸွမ်းဢေႇၼၼ်ႉၼႃႇၼေႃႈ။ ၼႂ်းဢတွင်း 2 ပီၼႆႉ ၶႂ်ႈလဵင်ႉၼူမ်းမႄႈပၼ်ၸွမ်း ပွႆႇဝႃႈလဵင်ႉၶဝ်ႈတူမ်ႈၼႆၵေႃႈ လဵင်ႉၶဝ်ႈတူမ်ႈၵေႃႈ ၵိၼ်ၶဝ်ႈသေတႃႉၼႆၵေႃႈ ၵိၼ်ၶဝ်ႈဝၢၼ်လီသေတႃႉၼႆၵေႃႈ ၼူမ်းမႄႈၼႆႉ ႁႂ်ႈလႆႈလဵင်ႉပၼ်ၸွမ်းထႅင်ႈ ဢၼ်မိူၼ်မိူဝ်ႈၵႆႈၶႃႈ ၼႄပၼ်တီႈၼႂ်းၵွၵ်းၼမ်ႉၼၼ်ႉ ပွႆႇဝႃႈ ၶဝ်ႈၵေႃႈလႆႈၵိၼ် ၼူမ်းၵေႃႈလႆႈၵိၼ်ၼႆၼႆႉ မၼ်းတေၵုမ်ႇၵုမ်ႇလႆႈ။